သုင်ၶႃႈ။ မိူဝ်ႈၼႆႉ ႁဝ်းတႆးထွၵ်ႉၶႃႈၼေႃႈ။ မိူဝ်ႈၼႆႉ ႁဝ်းမႃးသွင်ၵေႃႉၵၼ်ၼေႃႈ၊ သၢမ်ၵေႃႉ ပႃးတႃႇၵွင်ႈ။ ၶႃႈ တႆးၸွမ်ၶႃႈ။ ၶႃႈ ပီႈၶေႇ တႆးထွၵ်ႉၶႃႈ။ မိူဝ်ႈၼႆႉ ႁဝ်းမႃးႁႅင်းၼႆႉ မႃးယူႇၶိုၼ်းပိူၼ်ႈၼႃႇ။ ၵေႃႈ မၼ်းတေ မၼ်းၸႂ်ႈ ၶိုဝ်းဢၼ်ႁဝ်းမႃးယူႇၶိုၼ်းပိူၼ်ႈၼႆႉ ၸႂ်ႈၶိုၼ်းပိူၼ်ႈၶႅမ်ႉၼမ်ၼႃႇ။ ဢူဝ်ႇၶေႇ။ ၵူၺ်းၵႃႈ မိူဝ်ႈၼႆႉ ဢၼ်တီႈမၼ်းသမ်ၶၼ်ဢၼ်မၼ်း လွင်ႈယႂ်ႇ လွင်ႈယႂ်ႇၵႂႃႇၼၼ်ႉ ပီႈၼွင်ႉတႆး ႁဝ်း ပီႈၼွင်ႉတႆးႁဝ်း မၼ်းမီးၵူၼ်းထၢမ်ၼမ်ၼႃႇ ဝႃႈ ပီႈၶဝ်ၸႂ်ႉပၢတ်ႉသ်ပွတ်ႉ ၸႂ်ႈဝႃႈ ပီႈၶဝ်ၸႂ်ႉဝတ်းပဵၼ်ႁၢင်ႈပဵၼ်ႁၢင်ႈၼႆ ႁဝ်းၵေႃႈဢမ်ႇႁူႉၶႃႈၼေႃႈ။ ပိူၼ်ႈထၢမ်ႁဝ်းဝႃႈ မႃးဝႃႈ မၼ်းပဵၼ်ၸိူင်ႉႁိုဝ် သီၶဵဝ် သီလႅင် ႁဝ်းၵေႃႈဢမ်ႇႁူႉၵႃႈႁိုဝ်။ ႁဝ်းတေမႃး မိူဝ်ႈၼႆႉ ႁဝ်းတေမႃးထၢမ်ၵူၼ်းဢၼ်တီႈႁူႉတႄႉတႄႉမၼ်းၼၼ်ႉၼႃႇ။ ဢၼ်ၼႆႉၵေႃႈ ပဵၼ်ပီႈသၢဝ်ၶႃႈၵေႃႈၼေႃႈ ဢမ်ႇၸႂ်ႈၽႂ်။ တႄႇဝႃႈ ႁဝ်းၶႂ်ႈႁူႉ သပ်းသပ်းလႅင်းလႅင်းၼႃႇ ႁဝ်းတေမႃးထၢမ်တူၺ်း ၵူၼ်းတီႈႁူႉႁႄႉႁဝ်းၶႃႈၼေႃႈ ဝႃႈမၼ်းပဵၼ်ၸိူင်ႉႁိုဝ်ၼႆ လွင်ႈဝတ်းလွင်ႈဝႂ်ၶႃႈ။ ၼႆႉၼႃႇၶႃႈ ယဝ်ႉၶဝ်တေလၢတ်ႈၼႄပၼ်မူတ်း လၢတ်ႈၼႄပၼ်မူတ်း။ ၵေႃႈ ပိူၼ်ႈၵေႃႈတေလၢတ်ႈၼႄ ဢၼ်ႁဝ်းၶႂ်ႈႁူႉၼၼ်ႉၼႃႇ တီႈႁဝ်းၶႂ်ႈထၢမ်ၼႃႇ ႁဝ်းၶႂ်ႈႁူႉယဝ်ႉ ႁဝ်းၵေႃႈထၢမ်ပိူၼ်ႈ။ မႃး ဝႃႈ ၼၼ်ႉၵေႃႈ မႃး ပီႈ ပႆႇႁဝ်းၼေႃႈ ပိူၼ်ႈထၢၵ်ႇတူဝ်မႃးပႂ်ႉၼႃႈႁိူၼ်းပိူၼ်ႈၼႃႇ။ ဢဝ်မႃးပႂ်ႉၼႃႈႁိူၼ်းပိူၼ်ႈၶႃႈ မိူဝ်ႈလဵဝ်။ เฮ้ย มีเด็กมาหาพี่ ไปดูเลยเนาะ ใครอะ ၸဝ်ႈၶွင်ႁိူၼ်း ဢၼ်ၼႆႉ ၸဝ်ႈၶွင်ႁိူၼ်းၶႃႈ။ คนเดียวก็พอแล้วมั้ง โอ้ เดี๋ยว เอาเป็นไลฟ์สไตล์อะ ไม่ต้องเก๊ก ไลฟ์สไตล์ มาแหง ဢေႃႈ မိူဝ်ႈၼႆႉ ႁဝ်းတေမႃးထၢမ်လွင်ႈဝတ်းလွင်ႈဝႂ်ၶႃႈ။ တီႈဢၼ်ပီႈၼွင်ႉၵူၼ်းတႆးၶဝ် ၶႂ်ႈႁူႉၶႃႈၼေႃႈ ဝႃႈ ပၢတ်ႉသပွတ်ႉဝႃႈယင်းဝႃႈ ပဵၼ်ၸိူင်ႉၼႆ ၶႂ်ႈမႃးထၢမ်ပီႈၼၢင်းႁဝ်းၵွၼ်ႇ ဝႃႈ ပီႈၼၢင်းႁူႉလီၼႆၵေႃႈ ၶႂ်ႈမႃးထၢမ်တူၺ်းၶႃႈ။ เข้ามา เข้ามาในเรือน ပႆၼႆၶႃႈ။ လွင်ႈၼႆႉယၢဝ်းၶႃႈ မိူဝ်ႈၼႆႉၼႆႉ ပႆထွမ်ႇႁႂ်ႈပေႃးယၢဝ်းၶႃႈၼႃႈ မၼ်းတေမီး ပႆထွမ်ႇယၢဝ်း မွၵ်ႈ 2 ၸူဝ်ႈမူင်းၼႆႉ ပႆထွမ်ႇႁႂ်ႈယၢဝ်းၶႃႈ။ လွင်ႈၼႆႉပဵၼ်လွင်ႈယႂ်ႇ တႃႇၵူၼ်းတႆး ဢမ်ႇၵႃး ၵူၼ်းတၢင်ႇၶိူဝ်း ၵူၼ်းၵူႈမိူင်းမိူင်း တီႈမႃးယူႇမိူင်းထႆးၼႆႉ။ นั่งให้นั่งก่อนนะ มาแหงก็มาในเนาะ ၵေႃႈ မီးၵႂၢမ်းထၢမ်ၼေႃႈ တႆးၵေႃႉၶႃႈ မၼ်းမႃး မၼ်းယူႇမိူင်းမၢၼ်ႈ ၵမ်းၼႆႉၶႃႈ ပိူၼ်ႈဝႃႈၶဝ်ဝႃႈ သႃမၢတ်ႈႁဵတ်း ၵႂႃႇႁဵတ်းပၢတ်ႉသပွတ်ႉ ဢၼ်လႄႇထွင်ႈထဵဝ်ႈ ယဝ်ႉ ထွင်ႈထဵဝ်ႈမႃး ဢေႃႈ ႁဵတ်းလႆႈ ႁဵတ်းပၢတ်ႉသပွတ်ႉ ทำงาน แต่ว่าทำอะไร วีซ่ามาเนี่ย ဢေႃႈ ဢၼ်တႃႇလႄႇၼၼ်ႉၼႃႇ ၵမ်းၼႆႉ ႁႂ်ႈမီးၵူၼ်းဝႃႈၶဝ်ဝႃႈ ႁဵတ်းဢၼ်တႃႇလႄႇၼႆႉ ႁဵတ်းယဝ်ႉ ၵႂႃႇထိုင်မိူင်းထႆး တွင်ႈၵႂႃႇပိၼ်ႇဝီႇသႃႇ ႁဵတ်းၵၢၼ် ႁဵတ်းၵၢၼ် ပိူၼ်ႈဝႃႈလႆႈၼႆဝႃႈ ၶဝ်ဝႃႈၸိူင်ႉၼၼ်။ မၼ်းမီးလၢႆၵေႃႉႁႅင်းၼႃႇၼႃႇ ၸိူင်ႉၼႆဢႃႈ။ ဢေႃႈ မၼ်းမီးလၢႆၵေႃႉထူဝ်းမႃးႁႃပီႈၼႆႉ ၸိူင်ႉဝႃႈ ၵႂႃႇႁႃၼွင်ႉလႃႇဝႆႉၼၼ်ႉၼႃႇ ပိူၼ်ႈႁဵတ်းဝီႇသႃႇထွင်ႈထဵဝ်ႈယဝ်ႉ ပီႈၶဝ်ႈမႃးလၢႆၵေႃႉယူႇ ပီႈၵေႃႈဢမ်ႇၸၢင်ႈႁဵတ်းၸိူင်ႉႁိုဝ်ပၼ်ၼေႃႈ လွင်ႈၼႆႉ။ တီႈတႄႉတႄႉၼႆႉ ပေႃးဝႃႈတေၶဝ်ႈမႃးႁဵတ်းၵၢၼ်ၼႆႉ မၼ်းၶဝ်ႈမႃးလွင်ႈထွင်ႈထဵဝ်ႈဢမ်ႇလႆႈ။ မၼ်းမိူၼ်ပရထဵတ်ႈဢိုၼ်ႇၼေႃႈ မိူင်း ၵေႃႈၼႆ ထွင်ႈထဵဝ်ႈ ထွင်ႈထဵဝ်ႈၵေႃႈထွင်ႈထဵဝ်ႈ မႅၼ်ႈၼေႃႈ ၵူၼ်းႁဵတ်းၵၢၼ်ၵေႃႈႁဵတ်းၵၢၼ် မႅၼ်ႈၼေႃႈ ထွင်ႈထဵဝ်ႈႁဝ်းၶဝ်ႈမႃးၼႆႉၵေႃႈ ႁဝ်းၶဝ်ႈမႃးၼႆႉ ၼႆၸိုင်ဝႃႈ ၼႆၸိုင် မိူဝ်ႈပီႈမီးတူဝ်ယၢင်ႇၼႃႇ ပီႈမီးၼွင်ႉႁဝ်း ၸိုင်ဝႃႈ ပီႈဢထိပၢႆၼႄၼွင်ႉၼႃႇ ပီႈတေသင်ႇၼၢင်းၼႄပၼ် ဢၼ်ၼႆႉ ပီႈတေသင်ႇ မိူၼ်ၸိူင်ႉဢၼ်ၼႆႉၼႃႇ ဢၼ်လႂ် ဢၼ်ၼႆႉပဵၼ်ပၢတ်ႉသပွတ်ႉၼႃႇ ပၢတ်ႉသပွတ်ႉသီလႅင် ဢၼ်ထွင်ႈထဵဝ်ႈၼၼ်ႉၼႃႇ ဢၼ်ၼႆႉ ၶိုဝ်းပၢတ်ႉသပွတ်ႉ ၶိုဝ်းယႃႇပေဝႃႈထွင်ႈထဵဝ်ႈႁိုဝ်ယင်း ၶိုဝ်းပၢတ်ႉသပွတ်ႉ ၶိုဝ်း ဝႃႈႁဝ်းမီးပၢတ်ႉသပွတ်ႉဢၼ်ၼႆႉဢေႃႈၼႃႇ ဢေႃႈ ႁဝ်းၵေႃႈၵႂႃႇလႄႇလႆႈၵူႈမိူင်း ၵႂႃႇလႆႈၵူႈမိူင်း ၶိုဝ်းပၢတ်ႉသပွတ်ႉဢၼ်ၼႆႉ သီလႅင် သီလႅင်ၼေႃႈ ၼႆႉ သီလႅင်ၼႆႉၵေႃႈ ပႆၵႂႃႇလႆႈၼေႃႈ လႄႈမီးၼႆႉ ၸိုင်ဝႃႈ သီၶဵဝ် သီၶဵဝ်ၼႆႉၵေႃႈ ပႆသႂ်ႇထႅင်ႈဢႃႈၼေႃႈ ဢၼ်ၼႆႉသီမူင်ႈ သီမူင်ႈၵေႃႈ သီၵမ်ႇၼၼ်ႉၼႃႇၼႃႇ ဢေႃႈ ၼၼ်ႉသီၸိူင်ႉၼႆၼႆႉ ၵႂႃႇမိူင်းၼွၵ်ႈဢမ်ႇလႆႈၼေႃႈ။ ဢေႃႈ ဢၼ်ၼႆႉပဵၼ်ပိူၼ်ႈဢွၵ်ႇၵႂႃႇပၼ်မိူင်းထႆးမဵဝ်းလဵဝ်ၵူၺ်း။ ဢေႃႈ ယူႇၼႂ်းမိူင်းထႆး ႁဵတ်းၵၢၼ်ၼႂ်းမိူင်းထႆး ဝီႇသႃႇၵေႃႈ ဢေႃႈ ဝီႇသႃႇႁဵတ်းၵၢၼ်ၵမ်းလဵဝ် ဢၼ်ၼႆႉၼႃႇ။ ဢေႃႈ တႄႇဝႃႈဢၼ်ၼွင်ႉၶဝ်ႁူႉ ၶႂ်ႈႁူႉၵၼ်လူးၼႆႉၶႃႈ ဝီႇသႃႇ ၸိုင်ဝႃႈ ဢၼ်ၼႆႉၼေႃႈ ပေႃးဝႃႈတၢတ်ႈလႄႇၼႆႉ ၵူႈမိူင်းမိူင်းၼႆႉၼႃႇ တေႃႈတီႈပီႈႁူႉဝႃႈ ပီႈတေလၢတ်ႈသၢင်ႈလၢတ်ႈၼႄသူၶိုၼ်း။ ႁဝ်းမီးပၢတ်ႉသပွတ်ႉလဵမ်ႈလဵဝ်ၼႆႉ ႁႂ်ႈၵႂႃႇၶေႃဝီႇသႃႇႁၢင်ႈၵေႃႈလႆႈ။ ဢေႃႈ ဝီႇသႃႇႁဵတ်းၵၢၼ်ႁႃႉ ဝီႇသႃႇႁၢင်ႈ ဝီႇသႃႇႁၢင်ႈၵေႃႈလႆႈ တႄႇမိူင်းမၢၼ်ႈႁဝ်းႁႃႉ မၼ်းတေၶႂၢႆးၶျႃႉႁိုဝ်ၼႆ။ ဢေႃႈ ဝီႇသႃႇၸိူင်ႉၼႆၼႆႉ ပၢတ်ႉသပွတ်ႉၼေႃႈ ၼႆႉပဵၼ်ပၢတ်ႉသပွတ်ႉ။ ဢေႃႈ PV ၼႆႉ V ၵေႃႈပဵၼ်ဝိသိတ်ႉၼၼ်ႉၼႃႇ။ ဢေႃႈ တႃႇတေလႄႇ ၸိူင်ႉၼႆ တႃႇလႄႇၼၼ်ႉၼႃႇ။ ဢၼ်ၼၼ်ႉ တႄႉၵေႃႈ ႁႂ်ႈမၼ်းပဵၼ်မဵဝ်းၼႆႉ ပဵၼ်မဵဝ်းၼႆႉ ပဵၼ်မဵဝ်းၼႆႉ။ တႄႇဝႃႈ တွင်းႁူႉပႄႇႁူႉယူႇ ပဵၼ် PV ႁိုဝ် PJ မၼ်းတေမီးၵႃႈၼႆႉၼႃႇ ၼႆႉၼႆႉ လွင်ႈၵႃႈၼႆႉၼႆႉ ပဵၼ် PJ တွင်းၼၼ်ႉ။ ဢေႃႈ J ၼႆႉ ႁႂ်ႈၸွပ်ႇ လွင်ႈ PJ ၵေႃႈပဵၼ်ၸွပ်ႇၼၼ်ႉၼႃႇၼေႃႈ။ ဢေႃႈ ဢၼ်ၼၼ်ႉပဵၼ် PV ၼႆႉ တႃႇလႄႇ။ တႄႇဝႃႈ ၵႃႈလူးၼႆႉ ဝႃႈပဵၼ် PV ႁႃႉ PJ ႁႃႉၼႆၵေႃႈ မၼ်းၸဝ်ႈၼွင်ႉႁေႃလၢၼ်ႉၼႆႉ ဢေႃႈ ၵႂႃႇယိုၼ်ႈၶေႃဝီႇသႃႇ ၵေႃႈလႆႈဝီႇသႃႇႁဵတ်းၵၢၼ် သถานทูตไทยၼၼ်ႉၼႃႇၼႃႇ။ ဢေႃႈ ပေႃးတေၶဝ်ႈထႆးၵေႃႈ ႁဝ်းၵေႃႈတေတွင်ႈၵႂႃႇယွၼ်းဝီႇသႃႇ တီႈသถานทูตไทย တီႈမီးတီႈယၢင်ႇၵုင်ႇၼေႃႈ။ ဢေႃႈ မၼ်းတေမီးတီႈယၢင်ႇၵုင်ႇတီႈလဵဝ်ၵၼ်ၼႃႇ မိူင်းႁဝ်း မိူင်းလူင်ဝႃႈယၢင်ႇၵုင်ႇ။ ဢေႃႈ ႁဝ်းၵေႃႈယွၼ်း လႅဝ်ႉတႄႇႁဝ်းယွၼ်းၼၼ်ႉၼႃႇ ႁဝ်းယွၼ်းဝီႇသႃႇႁၢင်ႈ ႁဝ်းၵေႃႈတေ မၼ်းၸိုင်ဝႃႈ ႁဝ်းၵေႃႈတေ ตรวจสอบ တူၺ်းၼၼ်ႉၼႃႇၼေႃႈ။ ဢေႃႈ ၵေႃႉၼႆႉ ၸွင်ႇ เหมาะสม ၵႂႃႇလႄႇႁႃႉ ၵႂႃႇႁဵတ်းၵၢၼ်ႁႃႉ လႅဝ်ႉတႄႇ ဢေႇၵသၢၼ် တီႈႁဝ်းၼႅပ်ႉယိုၼ်ႈၵႂႃႇပိူၼ်ႈၼၼ်ႉၼႃႇၼႃႇ။ ဢေႃႈ တႄႇပိူၼ်ႈ ၸိူင်ႉၶွင်ၼွင်ႉႁဝ်းၼႆႉႁႃႉ ဝီႇသႃႇၼႆႉ ၶဝ်တေႁဵတ်း ပၢတ်ႉသပွတ်ႉၼႆႉ ၶဝ်တေဝႃႈ ဝီႇသႃႇ ပၢတ်ႉသပွတ်ႉႁဵတ်းၵၢၼ်ၼႆဢေႃႈ ထၢင်ႇတႄႉ။ ဢေႃႈ ၵႂႃႇတူၺ်း မၼ်းတေပဵၼ် PJ5 PV5 ၼႆႉၼႃႇ။ ဢေႃႈ ၼႆႉ တူၺ်းၵၼ်ၼႆႉ။ လႆႈငိၼ်းဝႃႈ မၼ်းမီး ဝီႇသႃႇထွင်ႈထဵဝ်ႈၼႆၵူၺ်း။ ဢေႃႈ တႄႉဝႃႈ မၼ်းပဵၼ် ႁူႉၼေႃႈ PJ ႁူႉဝႃႈ မၼ်းပဵၼ် PV ႁဵတ်းၼႆၼႆႉ ပိူၼ်ႈၼႆၵေႃႈ ပေႃးဝႃႈပဵၼ် PJ ၼႆၵေႃႈ မၢင်ၵေႃႉၵေႃႈ ၶဝ်ၶေႃဝီႇသႃႇထွင်ႈထဵဝ်ႈမႃးလႆႈယူႇၼႃႇ။ ပီႈၵေႃႈႁၼ်ၶဝ်မီးလၢႆလၢႆၵေႃႉယူႇ။ တႄႉ PV ၼႆႉတႄႉ ပေႃးဝႃႈ PV ၼႆႉတႄႉ မၼ်းတေပႅပ်ႇဝႃႈ ႁဵတ်းၵၢၼ်လႆႈၼႆၵေႃႈ ဢမ်ႇၸႂ်ႈၵႃႈ။ မိူဝ်ႈၵူႈပွၵ်ႈ ၵူၼ်းငၢၼ်းၶဝ်ၵေႃႈ ၵႂႃႇႁဵတ်းမႃး PV ၼမ်ယူႇ တႄႉဝႃႈ မႃးယၢႆႉလႅမ်ႈယၢႆႉဢၼ်ၼၼ်ႉႁဵတ်းၼႆ မၼ်းၵေႃႈပဵၼ်ဝီႇသႃႇထမ်းငၢၼ်းၵႂႃႇ။ ဢေႃႈ တႄႉ ပိူဝ်ႈၶွင်ၼွင်ႉၶဝ်ၼႆႉ ၶႃႈပဵၼ်ဝႃႈ ဝီႇသႃႇထွင်ႈထဵဝ်ႈၼႆၼႆႉ မၼ်းၵေႃႈတေထဵဝ်ႈလႆႈဢႃႈ ၶဝ်ႈမႃး လႄႈ လႆႈယၢင်ႇလႆႈၵၼ်ၼေႃႈ။ မိူၼ်ၸိူင်ႉဝႃႈ ၼၼ်ႉၼႃႇ ဢၼ်ၼၼ်ႉၼႃႇ မၼ်းပဵၼ်ဝီႇသႃႇသူယၢင်ႇၼႃႇ ဝီႇသႃႇလႄႇ မၼ်းၼႆႉ မၼ်းတေပဵၼ်ၸိူင်ႉၼႆ ၼႆႉ ဝီႇသႃႇလႄႇၼေႃႈ ၼႆႉ မၼ်းတေပဵၼ်ဢၼ်ၼႆႉၶွင်သထၢၼ်ทูตไทย တီႈယၢင်ႇၵုင်ႇ ဢွၵ်ႇပၼ်ၼႃႇ။ ဢေႃႈ ၼႆႉ type of visa ၼႆႉ တေပဵၼ် tourist ၼႆႉၼႃႇ။ Tourist ၼႆႉ ၶိုဝ်းၵူၼ်းလႄႇမိူင်းဢႃႈၼႃႇ။ ဢေႃႈ ၵႂႃႇတႃႇလႄႇ။ ဢေႃႈ လႄႈၵေႃႈၼႆႉ single ၼႆႉၼႃႇ မၼ်းတေပဵၼ်ၼႆႉ entry single ၼႆႉ ပဵၼ်တူဝ် S။ ပေႃးတူဝ် S ၼႆႉၵေႃႈ single ၶိုဝ်းၶဝ်ႈမႃးၵမ်းလဵဝ်။ ၶဝ်ႈမႃးၵမ်းလဵဝ်။ ဢေႃႈ ထႃႈၵိူတ်ႇဝႃႈ ၵႃႈၼႆႉပဵၼ် M ၼႆႉ multiple ၼႆႉ မၼ်းတေပဵၼ် 1 ပီႁႃႉ M ႁႃႉၼႆႉ ၶဝ်ၵေႃႈဢွၵ်ႇမႃးလၢႆပွၵ်ႈၸိူင်ႉၼႆၼၼ်ႉၼႃႇ။ လႄႈၵေႃႈ မၼ်းတေမီးၶၢဝ်းယၢမ်းမၼ်းၼေႃႈၼႆႉ ဝေႇလႃႇဢွၵ်ႇ ၼႆႉ date of issue ၼႆႉၼႃႇ မၼ်းတေမီးၵႃႈၼႆႉ ၼႂ်းဝေႇလႃႇဢွၵ်ႇပၼ် ဝၼ်းထီႉဢွၵ်ႇၼၼ်ႉၼႃႇၼေႃႈ ဝၼ်းထီႉဢွၵ်ႇ ဢေႃႈ ဝၼ်းထီႉမူတ်းဢႃႇယုႁေ ၼႆႉ တေမီးဢႃႇယုယူႇ 3 လိူၼ် ဢႃႇယု 3 လိူၼ် ဢၼ်ဝၢင်းၵေႃႈ ၼပ်ႉၸၢၵ်ႇဝၼ်းတီႈပိူၼ်ႈဝၢင်းၶႂၢင်ႉမၼ်းၼၼ်ႉၼႃႇၼေႃႈ။ ဢေႃႈ ဝၼ်းၼႆႉ ၸိူင်ႉဝႃႈ ဝၼ်းထီႉ 7 မေႇသႃႇၼႆႉ ၼပ်ႉၵႂႃႇထႅင်ႈ 3 လိူၼ် ၼႂ်း တွင်းၼႂ်း 3 လိူၼ်ၼႆႉ ႁဝ်းလူဝ်ႇၶဝ်ႈမႃး ၼႂ်း 3 လိူၼ်ၼႆႉ ႁဝ်းၶဝ်ႈမႃးလႆႈၵူႈၶိင်ႇၶၢဝ်းယၢမ်း မိူဝ်ႈၽုၵ်ႈမိူဝ်ႈႁိုဝ်း ဢမ်ႇဝႃႈ လိူၼ်ၼႃႈဢမ်ႇဝႃႈ တႄႉဝႃႈ ၼႂ်းဢတွင်း 3 လိူၼ်ၼႆႉ ႁဝ်းတွင်ႈၶဝ်ႈမႃး ၶဝ်ႈမႃးယူႇၼႂ်းပရထဵတ်ႈထႆးၼႆႉ ပဵၼ် 2 လိူၼ် ယူႇ 2 လိူၼ်။ 2 လိူၼ် 2 လိူၼ်။ ယူႇလႆႈ 2 လိူၼ် ၵေႃႈတေႃႇလႆႈထႅင်ႈလိူၼ် ႁဵတ်းၼႆၼႆႉ ပေႃးဝႃႈ ဢေႃႈ ဢၼ်ႁဵတ်းၼႆၼႆႉ ပေႃးဝႃႈႁဝ်းတေႃႇထႅင်ႈလိူၼ်ၼႆႉ ႁဝ်းတေၵႂႃႇၶေႃဝီႇသႃႇ ၸိူင်ႉဝႃႈ ပေႃးႁဝ်းၶႂ်ႈၶဝ်ႈမႃးထႅင်ႈၵမ်းၼၼ်ႉၼႆႉ ပိူၼ်ႈတေထၢမ်ႁဝ်း ႁဵတ်းၼႆၵေႃႈ ယူႇႁိုင်ဢၼ်ၼႆႉ ႁဝ်းလူဝ်ႇ တူဝ်ႁဝ်းလူဝ်ႇၵႂႃႇသၢင်ႈလၢင်းၼႄပိူၼ်ႈဝႃႈ ဢေႃႈ မိူၼ်ၸိူင်ႉဝႃႈ ႁဝ်းမီးပီႈၼွင်ႉ ႁဝ်းယူႇႁိုင်ၼႆ ဝႃႈမီး ႁဝ်းမႃးလၵ်ႉသႃတူဝ်ၼႆ ယူတ်းယႃတူဝ်ၼႆ မီးတၢင်းပဵၼ်တၢင်းၸဵပ်းၶႆႈၼႆ ႁဝ်းၵေႃႈတေလႆႈမီးၼင်သိုဝ်လပ်ႉလွင်း တီႈလူင်းပၢၼ်းၼႆဝႃႈ ဢၼ်ၸိူင်ႉဝႃႈ တေလႆႈၶဵၼ်ၼင်သိုဝ်သၢင်ႈလၢင်းၼႄပိူၼ်ႈၼႃႇဝႃႈ ပီႈၼွင်ႉၶႃႈ မီးၵႃႈၼႆႉၵႃႈၼႆႉၼႆၼၼ်ႉ ႁဝ်းပဵၼ်ႁွင်ႉဝီႇသႃႇထွင်ႈထဵဝ်ႈၼေႃႈ။ ပေႃးဝႃႈဝီႇသႃႇထွင်ႈထဵဝ်ႈမႃးပဵၼ်ဝီႇသႃႇထမ်းငၢၼ်းၼႆ လႆႈမၼ်းလႆႈ ၵေႃႈလႆႈၶႃႈၼႃႇ ဢၼ်ၼႆႉ ၵေႃႈၶိုဝ်း ၵႂႃႇႁဵတ်းဢၼ်ပဵၼ်ပၢတ်ႉသပွတ်ႉ တႃႇထွင်ႈထဵဝ်ႈ လႆႈဝီႇသႃႇတီႈမိူင်းမၢၼ်ႈ ယဝ်ႉၶဝ်ႈမႃးမိူင်းထႆး တေမႃးပိၼ်ႇဝီႇသႃႇတီႈမိူင်းထႆး ၵေႃႈႁဵတ်းၵၢၼ်ဢၼ်ၼၼ်ႉ ဢမ်ႇလႆႈၶႃႈ။ ဢမ်ႇလႆႈၶႃႈ။ ၵွပ်ႈဝႃႈ မၼ်းယူႇလႆႈထိုင်လၢႆလိူၼ်ၶႃႈပီႈ။ ယူႇလႆႈ 2 လိူၼ်လႄႈ တေႃႇလႆႈထႅင်ႈ 1 လိူၼ်ၼႆႉ ပေႃးတေႃႇထႅင်ႈလိူၼ်ၵေႃႈ မိူၼ်ၸိူင်ႉႁဝ်းဝႃႈၼႆႉ ပေႃးႁဝ်းၶႂ်ႈမႃးထႅင်ႈပွၵ်ႈၼႆ ႁဝ်းလူဝ်ႇမီးဝႂ် တွင်ႈမီးဢေႇၵသၢၼ် တီႈမၼ်းလပ်ႉလွင်း ဢိၵ်ႇမဵဝ်း။ ယဝ်ႉ ၼႂ်းၶၢဝ်းတၢင်း 2-3 လိူၼ်ၼႆႉ ဝီႇသႃႇပိူၼ်ႈၼႆႉ မႃးပိၼ်ႇပဵၼ်ဝီႇသႃႇႁဵတ်းၵၢၼ်ၵေႃႈ မၼ်းလႆႈဝႆးၶၼၢတ်ႈၶႃႈ။ မၼ်းတေလႆႈပႂ်ႉမွၵ်ႈ 3 လိူၼ် ၸိူင်ႉၼႆၼေႃႈ ယဝ်ႉၶႃႈၼေႃႈ။ ပႂ်ႉၼႆၵေႃႈ မၼ်းၸႂ်ႈႁဵတ်းၼႆၼေႃႈ။ ဢၼ်ၼၼ်ႉၼႃႇ ပိူၼ်ႈႁွင်ႉ MOU ၼေႃႈ။ တႃႇလႆႈႁဵတ်း လၵ်းၵၢၼ်ၼၼ်ႉ လၵ်းၵၢၼ် MOU ဝႃႈၼႆ ၶွင်ၼၼ်ႉၼႆႉ မၼ်းပဵၼ် ဢုပတေႇၼေႃႈ ၵူတ်းမၢႆၶွင်မိူင်းႁဝ်း။ မိူၼ်ၸိူင်ႉဝႃႈ ပိူၼ်ႈႁဝ်းတေႁဵတ်း MOU ၼႆလႄႈ ႁဝ်းတွင်ႈပဵၼ် PJ ၼၼ်ႉၼႃႇၼေႃႈ ပိူၼ်ႈဢွၵ်ႇဝႆႉပၼ်ႁဝ်းတႄႉ။ တႄႇဝႃႈ ၵူၼ်းၼႂ်းမိူင်းထႆးၵေႃႈ ထိုဝ်ဝႆႉ PJ တင်း PV လၢႆလၢႆမဵဝ်း။ တႄႇဝႃႈ လႅဝ်းတႄႇ ဢသူဝ်းယႃႉၼၼ်ႉၼႃႇၼေႃႈ ပိူၼ်ႈႁွင်ႉသင် ရတ်ႉထပၢၼ်းၼၼ်ႉၼႃႇၼေႃႈ ၵူၼ်းလူင်မိူင်းႁဝ်း လႅဝ်းတႄႇပိူၼ်ႈတေမႃးလၢတ်ႈတေႃႇၵၼ် ၸိူင်ႉႁိုဝ်ဝႃႈ လႅမ်ႈၼႆႉတေႃႇလႆႈ ဢမ်ႇတေႃႇလႆႈ ထႅင်ႈၼႆ ႁဝ်းပႆႇလၢတ်ႈလႆႈၼၼ်ႉၼႃႇၼႃႇ။ ဢၼ်ၼႆႉႁဵတ်းၼႆ မၼ်း ထႃႈၵိူတ်ႇဝႃႈ တီႈတႄႉၼႆႉၶႃႈၼႃႇ ဢၼ် ၸိူင်ႉႁိုဝ်ၼႆ ပေႃးၵူၼ်းၶႂ်ႈမႃးႁဵတ်းၵၢၼ်ၼႂ်းမိူင်းထႆးၼႆႉဢႃႇ မၼ်းတေမီး ဢၼ် ပေႃႇရိသတ်းၼၼ်ႉၼႃႇၼေႃႈ ပိူၼ်ႈႁွင်ႉပေႃႇရိသတ်း ၸဝ်ႈႁႃငၢၼ်းတၢင်းမၢၼ်ႈ ၸဝ်ႈႁႃငၢၼ်းတၢင်းထႆးၼႆႉ ပိူၼ်ႈတေတိတ်းတေႃႇႁႃၵၼ်။ ၵုမ်ႇပၼီႇၶႃႈ ၵုမ်ႇပၼီႇ။ ၵုမ်ႇပၼီႇၼၼ်ႉၼႃႇၼႃႇ တိတ်းတေႃႇႁႃၵၼ် ယဝ်ႉၵေႃႈ ၼင်ႇၵႆပိူၼ်ႈႁွင်ႉဝႃႈ ၼမ်းၶဝ်ႈၼႆႉ ပိူၼ်ႈႁွင်ႉ MOU။ ဢေႃႈ ၸႂ်ႈဝႃႈ ပီႈၶႃႈတေၵႂႃႇႁဵတ်းပၢတ်ႉသပွတ်ႉ ဢၼ်ၼႆႉ ၸွင်ႇၸႂ်ႈလႅမ်ႈ MOU ၼႆ။ ၶႄႈႁဝ်းၵေႃႈ ပိၼ်ႇလႅမ်ႈၵေႃႈဝႃႈ MOU ၶွင်ပီႈၼွင်ႉႁဝ်း ဢမ်ႇႁူႉၼၼ်ႉၼေႃႈ ပီႈၼွင်ႉႁဝ်း ပီႈၼွင်ႉတႆးႁဝ်း ဢမ်ႇႁူႉၶႃႈ။ ယၢင်ႇပဵၼ် ယၢင်ႇဢမ်ႇႁူႉၼၼ်ႉၼႃႇ။ မိူင်းႁဝ်း ဢမ်ႇၼႃႇလီႁူႉ။ ယွၼ်ႉၼၼ် ပီႈတေသၢင်ႈလၢင်းၼႄဝႃႈ လွင်ႈ MOU ၵမ်းလဵဝ်ၼေႃႈ။ MOU ဢၼ်ဝႃႈၼႆႉၵေႃႈ မိူၼ်ၸိူင်ႉဝႃႈ ၼွင်ႉယူႇမိူင်းၼၢႆး လၢင်းၶိူဝ်း မိူင်းပၼ်ႇၼႆလႄႈ ၼွင်ႉႁဝ်းၶႂ်ႈမႃးႁဵတ်းၵၢၼ်မိူင်းထႆး မိူင်းထႆး ဢမ်ႇဝႃႈ သိင်ႇၵပူဝ်ႇ ဢမ်ႇဝႃႈ မလေးသျႃး ဢမ်ႇဝႃႈၼၼ်ႉၼႃႇ ၼွင်ႉၵေႃႈ ပိူၼ်ႈၼွင်ႉၶႂ်ႈၵႂႃႇမိူင်းၸိူဝ်းၼၼ်ႉၼႆ တီႈတႄႉတႄႉမၼ်းၼၼ်ႉၼႃႇၼႃႇ လၵ်းၵၢၼ်မၼ်းၼၼ်ႉၼႃႇ ၼွင်ႉတွင်ႈၶိုၼ်ႈၵႂႃႇယၢင်ႇၵုင်ႇ ယဝ်ႉၵေႃႈ ၵႂႃႇႁႃတီႈၵုမ်ႇပၼီႇ တီႈပိူၼ်ႈ တီႈႁပ်ႉႁဵတ်းၼၼ်ႉ တီႈႁပ်ႉႁဵတ်း ၸိူင်ႉဝႃႈ ပွႆႇၵူၼ်းငၢၼ်းၵႂႃႇမိူင်းၼႆႉ မိူင်းၼႆႉၼၼ်ႉၼႃႇၼႃႇ ၵႂႃႇတိတ်းတေႃႇဝႆႉ ၵႂႃႇတိတ်းတေႃႇဝႆႉ ႁႂ်ႈလူင်းၸိုဝ်ႈ ႁႂ်ႈၶႃႈၶႂ်ႈႁဵတ်းၵၢၼ်ဢၼ်လႂ်လႂ်ၼႆ ပိူၼ်ႈၵေႃႈတေသင်ႇလၢတ်ႈၼႄၼွင်ႉဝႃႈ ၵူတ်းမၢႆမိူင်းၼႆႉ ပဵၼ်ၼႆ ပဵၼ်ၼႆ ၼွင်ႉႁဵတ်းၵၢၼ်ဢၼ်လႂ်ၵေႃႈ သင်ႇလၢတ်ႈ ဢၼ်တီႈၼွင်ႉႁဵတ်းလႆႈ မီးဢၼ်ၽွင်ႈ တီႈႁဵတ်းလႆႈ မီးဢၼ်ၽွင်ႈ မၼ်းၼႆလႄႈၼႆ ၵႂႃႇတၢင်ႇၸိုဝ်ႈယဝ်ႉၵေႃႈ မႃးပႂ်ႉၵႃႈႁိူၼ်း ပၼ်မၢႆၽူင်းမၼ်းဝႆႉႁႃႉ မႃးပႂ်ႉၵႃႈႁိူၼ်းၼႆ ပိူၼ်ႈတေတိတ်းတေႃႇဝႃႈ တင်းၸႃႉ ဢၢႆႈ တင်းပေႃႇရိသတ်းၼေႃႈ ၵုမ်ႇပၼီႇ တင်းထႆး ၵုမ်ႇပၼီႇမိူင်းမၢၼ်ႈ တင်းထႆး မၼ်းတေထၢမ်ၵၼ်ဝႃႈ မီးပီႈၼွင်ႉတၢင်းပုၼ်ႉၸိူင်ႉၼႆၼေႃႈ။ တႄႇဝႃႈ ႁႂ်ႈၶတ်းၸႂ်ၶႃႈၼေႃႈ ၶတ်းၸႂ်တိတ်းတေႃႇႁဵတ်း မၼ်းၸင်ႇႁဵတ်းယၢပ်ႇၶႃႈၼေႃႈ။ ဢေႃႈၶႃႈ မီးမၢတ်ႈပုင်ႇတိၼ်ႇၼႆႉ ဢဵၼ်ႁွင်ႇသူးသႄႇဢၢႆႈၵေႃႈ ႁႃတူၺ်းတီႈတေႃႇတီႈႁဵတ်းမၼ်းယဝ်ႉ။ ဝႆႉယဝ်ႉ။ ၼႂ်းႁဝ်းယူႇၽၢၵ်ႇၼိူဝ်လူးၼေႃႈ ယူႇၽၢၵ်ႇၼိူဝ် ၸဵင်းမႆႇၼႆႉၵေႃႈ ႁဵတ်းတီႈတႃႈၶီႈလဵၵ်း ၶႂ်ႈလူင်းၵႂႃႇႁဵတ်းႁင်းၵူၺ်းၵေႃႈ ယင်းလႆႈၵွၼ်ႇၼေႃႈ။ ပေႃးတေၵႂႃႇႁဵတ်းၵေႃႈ ႁႂ်ႈတူၺ်းတီႈမၼ်းလီလီၶႃႈၼႃႇ ယႃႇႁႂ်ႈဝႃႈၺႃးလူတ်းလွၵ်ႇ မၼ်းပေႃးလွၵ်ႇမႃးၸဵပ်းၼမ်ၶႃႈ မႅၼ်ႉၼႃႇ။ ၵမ်ႈၽွင်ႈ မၼ်းလႆႈပႂ်ႉ ပၼ်ဝႃႈ ပၼ်ဝႆႉယၢင်ႇဢေႃႈ ပိူၼ်ႈႁွင်ႉယၢင်ႇၼႃႇ ပၼ်ဝႆႉဝႂ်သဵတ်ႇ ပၼ်ဝႆႉ လႆႈဝႂ်သဵတ်ႇမႃး သယၢၼ် ပၼ်ဝႆႉသယၢၼ် ႁႂ်ႈမွၵ်ႈ 12,000 10,000 ဝႃႈၸိူင်ႉၼႆ ပိူၼ်ႈယွၼ်းၵၼ်မႃးဝႃႈၼၼ်ၼႃႇၶႃႈၼႃႇ။ ၵေႃႈယႃႇပေၼႃႈလီယုမ်ႇ တူၺ်းတီႈလီလီၶႃႈ တူၺ်းတီႈလီလီၶႃႈ တူၺ်းပေႃႇရိသတ်းပိူၼ်ႈၼၼ်ႉၼႃႇ။ ဢေႃႈ ပဵၼ်ႁဝ်းၼႃႈလီယုမ်ႇၸႂ်ၼၼ်ႉ ၸွင်ႇႁဝ်းမီးၵုမ်ႇပၼီႇႁႃႉ ယၢင်ႇၸိူင်ႉၼႆၼၼ်ႉၼႃႇ ၵေႃႈတူၺ်းလီလီၵွၼ်ႇၼႃႇ ငၢႆႈၵႂႃႇႁဵတ်း။ ဢေႃႈ ႁဵတ်းတီႈလႂ်ၵေႃႈလႆႈၶႃႈ ၵူၺ်းၼႃႇ ယႃႇႁႂ်ႈမၼ်းလႅၼ်ႁဝ်းၼၼ်ႉၼႆႉ။ ဢေႃႈၶႃႈ လူဝ်ႇလႅၼ် မိူဝ်ႈၼႆႉလႆႈတၢင်းႁူႉၼမ်ၼႃႇ မိူဝ်ႈၼႆႉ။ ႁူႉ လႆႈသွင်မဵဝ်း။ လွင်ႈတူဝ်ၵဝ်ႇၸွမ်း မီးပီႈၼႃႇ သီၶဵဝ်။ ဢူဝ်ႇၶေႇ ပီႈမီးယၢင်ႇၶႂ်ႈၽၢၵ်ႇထိုင် ၵူၼ်းတႆးဢၼ်တိုၵ်ႉမီးလွင်ႈသုၵ်ႉသၵ်ႉ ၵူၼ်းတႆး ၵူၼ်းမိူင်းႁဝ်းၼၼ်ႉၼႃႇ ၵူႈၵေႃႉၵူႈၸၢဝ်းၼၼ်ႉၼႃႇ။ ယႃႇပေႁူဝဝ်ၼၼ်ႉၼႃႇ။ ဢေႃႈ ပီႈတႄႉၼႆႉ ယႃႇႁူဝဝ်။ မိူၼ်ၸိူင်ႉဝႃႈ ႁဝ်းယူႇမိူင်းထႆး တႄႇပိူဝ်ႈတၢင်းမိူင်းမၢၼ်ႈၼႆႉ ပိူဝ်ႈတၢင်းၵုင်းထဵပ်ႈၼႆႉၼႆႉ ဝႃႈထိုင် ပေႃးၵႃႈႁိုဝ်ၼႆႉ ဢမ်ႇၸႂ်ႈၵေႃႈ ပိူၼ်ႈႁူႉ ပိူၼ်ႈပဵၼ် မိူၼ်ၸိူင်ႉပိူၼ်ႈၼၢတ်ႈၵႂၢမ်းမၢၼ်ႈလႆႈ မိူၼ်ၸိူင်ႉဝႃႈ ႁဵတ်းၼႆ မၼ်းၵေႃႈတိတ်းတေႃႇၵၼ်လႆႈၵေႃႈ မၼ်းတေသၢတ်ႇၵႂႃႇၵူၼ်းတႆးႁဝ်း။ မၢင်ၵေႃႉ ၵူၼ်းတႆးႁဝ်းၶဝ်ၵႂႃႇတိတ်းတေႃႇလီလီၼႆႉ ဢမ်ႇႁူႉ၊ ထႆးၵေႃႈဢမ်ႇႁူႉလီလီၼၼ်ႉၼႆႉ၊ မၢၼ်ႈၼႆႉၵေႃႈ ဢမ်ႇႁူႉလီလီလူးၼၼ်ႉၼႆႉ။ ယႃႇပေႁူဝဝ် ထၢမ် သွပ်ႇထၢမ်လီလီၵွၼ်ႇ ၼၼ်ႉၼႃႇၼႃႇ၊ သွပ်ႇထၢမ်လီလီၵွၼ်ႇ လႄႈၵေႃႈ တူၺ်းတီႈဝႃႈ ၸွင်ႇႁဝ်းတေႁဵတ်းႁႂ်ႈယုမ်ႇယမ်လႆႈ၊ လႄႈၵေႃႈ ယႃႇပေဝႃႈ ပိူၼ်ႈႁဵတ်းဢၼ်ၼႆႉၼႆႉ ၼႆ ယႃႇပေၵႂႃႇ ယၢင်ႈၵႂႃႇႁဵတ်းၵမ်းလဵဝ်ၵေႃႈ ထၢမ်ၵွၼ်ႇ ထၢမ်လီလီ ထွမ်ႇၶၢဝ်ႇထွမ်ႇငၢဝ်းၼၼ်ႉၼႃႇၼႃႇ။ ပိူၼ်ႈမီးသင်လီလီၵေႃႈ တေမႃးလၢတ်ႈပၼ်ထႅင်ႈဢေႈ။ တႄႇဝႃႈ မိူဝ်ႈၼႆႉႁမ်ႉ ၶီႈၶႃႈမႃး မႃး ဢဝ်ဝႆႉ လၢတ်ႈၵၼ်ၼေႃႈ လၢတ်ႈၵၼ် ဢဝ်တီႈ ဢၼ်ၼႆႉၵေႃႈ ပဵၼ်ၵူၼ်းၼႂ်းၾႅၼ်းပဵတ်ႉၾဵတ်ႉပုၵ်ႉၵေႃႈ ထၢမ်မႃးၼမ်ၼေႃႈ မိူဝ်ႈႁဝ်းလူင်းဝႃႈ Q&A ၼၼ်ႉ ပိူၼ်ႈၶႂ်ႈႁူႉဝႃႈ ႁဝ်းၸႂ်ႉဝတ်ႉဢီႈသင်ၼႆၵေႃႈ လွင်ႈဝတ်ႉလွင်ႈဝႂ်ၶႃႈၼေႃႈ။ တႄႇမိူဝ်ႈၼႆႉ ၶဝ်ဝူၼ်ႉဝႃႈ မၼ်းတေပဵၼ်တၢင်းႁူႉဢၼ်ၼိုင်ႈ တႄႇၵူၼ်းတီႈတူၺ်း ပေႃးပီႈၼွင်ႉတႆးၶဝ် ၶႂ်ႈထၢမ်လွင်ႈဝတ်ႉလွင်ႈဝႂ်ဝႃႈ လွင်ႈဢီႈသင် ၵဵဝ်ႇၵပ်းဝတ်ႉၵပ်းဝႂ်ၼႆၵေႃႈ ပႂ်ႉၶွမ်းမႅၼ်ႉသႂ်ႇတီႈၶလိပ်ႉဢၼ်ၼႆႉၶႃႈ တီႈႁဝ်းတေလူင်းၼႂ်းတႂ်ႈ တႂ်ႈၼႆႉၼႃႇ ၶႂ်ႈထၢမ်ၼေႃႈၶႃႈၵေႃႈ ထၢမ်ဝႆႉတႂ်ႈၶွမ်းမႅၼ်ႉၼႆႉ ယဝ်ႉမၼ်းမီးဢီႈသင်လီၼႃႇလီ ႁဝ်းတေမႃးထၢမ်ပၼ်ထႅင်ႈ ၵမ်းၶႃႈၼေႃႈ ထၢမ်ပၼ်ထႅင်ႈၵမ်းမႃး တိုၼ်းမႃးထႅင်ႈၵမ်း ပႆႇႁူႉလီၶႃႈ ၶဝ်မီးၼမ်ထႅင်ႈၼႃႇ ၼွင်ႉမီးၼႃႇ။ ဢူဝ်ႇၶေႇ ၵေႃႈမႃးၼႆႉၵေႃႈ ၶႃႈၼႆႉၵေႃႈ ၵႃႈၼႆႉၵေႃႈ မီးဢႃႈၶႃႈ မႃးၼႆႉ ဢူဝ်ႇၶေႇ ပၢႆႉၶႃႈ။